မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသလွႆတႆးတင်းလၢႆ ထူပ်းသႅၼ်ပၢႆမိူင်း ပူၵ်းသိူဝ် လိူၼ်ၼႂ်းဝၼ်းထီႉ 7 လိူၼ်ထူၼ်ႈ 8 ပီၶရိတ်ႉ 2026 ၶႃႈ။ မိူဝ်ႈၼႆႉ မီးလၢႆၶၢဝ်ႇ တေမႃးတေႃႇတႆႇ ၶႃႈၼႆႉ FC ၽူႈပၼ်ႁႅင်း ဢဝ်ဝႃႈ တေပဵၼ်ၶၢဝ်ႇၼွၵ်ႈမိူင်း လႄႈ ၶၢဝ်ႇၸုမ်းမႅၼ်ႈၵွင်ႈတႆး ဝၢၼ်ႈႁႆးၶူဝ်းၶဵဝ်။ ၸုမ်းဝၢၼ်ႈႁႆး ဢၼ်ပဵၼ်တပႄး ပွင်ၸူႉတၢင်းဢွၵ်ႇၶူင်း ဢမ်ႇၼၼ်ၵေႃႈ လုၵ်ႈၸုမ်း FPNCC ဢၼ်ၵူႈၵေႃႉႁူႉလီ မိူဝ်ႈဝႃးၼႆႉ ဢဝ်ၵွင်ႈမိုဝ်းသွင် လႄႈ မိုဝ်းသၢမ် မႃးပျႃးၼႄ တင်းၼမ်လႄႈတင်းလၢႆ။ ၵွင်ႈၼၼ်ႉ ၵမ်ႈပႃႈၼမ်ၵေႃႈ လႆႈပဵၼ် မႅၵ်ႉၵူတ်ႉ ႁဵတ်းသင်လႄႈ ဢဝ်မႅၵ်ႉၵူတ်ႉမႃးၼမ်ဝႆႉ ပျႃးၼႄသိုၵ်းႁၢၼ်ၶဝ် ၸိူဝ်းၼႆႉ သမ်ႉပဵၼ်မိုဝ်းသွင်မိုဝ်းသၢမ် ဢီႈတႄႉၼႆႉ သုၼ်ႇတူဝ်လႆႈၶဝ်ႈၵႂႃႇတူၺ်း မၼ်းပဵၼ်မႅၵ်ႉမၼ်း ပျွင်းမၼ်း လဝ်းမၼ်း ၸိူဝ်းၼႆႉၵေႃႈ သႃႇသုၼ်ႇႁုၼ်သင်ႁၢၼ်ဝႆႉ။ ပေႃးမႃးတူၺ်းၼႆႉ လႅပ်ႈတေပဵၼ်တၢင်းဢွၵ်ႇၶူင်းထုၵ်ႇပၼ် ယွၼ်ႉၼင်ႇလႃႇၼႆ ယွၼ်ႉပိူဝ်ႈဝႃႈ ၼႃႈၵၢၼ်ပိူၼ်ႈဢွင်ႇဢဝ် ၸုမ်းၶဝ် ပွတ်းၸၢၼ်းလႄႈ ပွတ်းႁွင်ႇၵေႃႈ ၶွႆႈၵၼ်ၼေႃႈ။ ထုင်ႉယိူင်း မိူင်းလၢင်း မိူင်းၵိုင် ၵုၼ်ပွၼ် သၼိၼ်း ၸိူဝ်းၼႆႉ ထၢၼ်ႇႁိၼ် လိၼ်ၵမ်ႇၽႃႇ ၶူဝ်းၶွင်သၽႃႇဝ မီးၵႃႈၶၼ် ပိူၼ်ႈၵေႃႈ ဢဝ်ၵႂႃႇ ယဝ်ႉၵေႃႈ ဢဝ်သိုၵ်းမႃးပၵ်းဝႆႉ။ ၼႃႈၵၢၼ်ပိူၼ်ႈဢွင်ႇဢဝ် ဝၼ်းမိူဝ်ႈၼႆႉ ၸင်ႇလႆႈဢဝ်ၵွင်ႈၵဝ်ႇၵွင်ႈယွၵ်း ၸိူဝ်းၼၼ်ႉသေလႄႈ သူင်ႇမွပ်ႈဢၢပ်ႈပၼ် ၸုမ်းမႅၼ်ႈၵွင်ႈတႆးႁဝ်းၶႃႈ ဝၢၼ်ႈႁႆးၼႆႉၵေႃႈ တေဢမ်ႇၽိတ်းၼင်ႇၵဝ်ႇ။ ဢၼ်ၼၼ်ႉ ၸႂ်ႈၵၢၼ်သဵၼ်ႈၼႄဢီႈသင် ၼမ်ႉပိုင်ႈႁိူဝ်း သိူဝ်ပိုင်ႈပႃႇ ၵၢၼ်ပိုင်ႈၵၼ်ၵႂႃႇၼႆႉ မၼ်းပဵၼ်သၽႃႇဝမၼ်း။ မိူဝ်ႈႁဝ်းၶႃႈၵေႃႈ ပဵၼ်တပႄးပိူၼ်ႈ၊ မိူဝ်ႈပိူၼ်ႈၵေႃႈ ပဵၼ်ဢွၼ်ႁူဝ်။ ပွတ်းႁတ်းသၢင်ၼူၺ်းတီႈၼႆႈ ၸုမ်းမႅၼ်ႈၵွင်ႈၼႆႉ ၸပ်းလႅၼ်လိၼ်ၵေႃႈ ပဵၼ်တပႄးၶႄႇထႅင်ႈၵမ်းၼိုင်ႈ။ ပေႃးၶႄႇသူင်ႇၵွင်ႈမႂ်ႇ လိုဝ်မႃးပၼ်ၶိုတ်းၵၢပ်ႈမၼ်း ပၼ်ႁူဝ်ပဝ်ႈပွင်ၸု။ ပွင်ၸုၵေႃႈ သမ်ႉတေဢဝ်ၵွင်ႈၵဝ်ႇ တေဢဝ်ၵွင်ႈယွၵ်း ၸိူဝ်းၼၼ်ႉသေလႄႈ မႃးမွပ်ႈဢၢပ်ႈပၼ်သိုၵ်းတႆးႁဝ်းၶႃႈ ႁႂ်ႈၸႂ်ႉတိုဝ်းသိုပ်ႇၵႂႃႇ တႃႇဢဝ်ႁူမ်ႇလူမ်ႈ တႃႇႁဵတ်းႁူဝ်ႉတၢင်းဢွၵ်ႇၶူင်းၸိူဝ်းၼႆႉၼႆႉ ပိူၼ်ႈၵေႃႈမီးၽႅၼ်ၵၢၼ်ဢဝ်ဝႆႉ ဢၼ်မႂ်ႇတႄႉတႄႉၼႆႉ ပိူၼ်ႈတေဢမ်ႇပၼ်။ ပီႈၼွင်ႉႁဝ်းၵေႃႈ တေလႆႈႁၼ်တီႈငဝ်ႈငုၼ်းဝၢၼ်ႈႁႆး ၵွင်ႈတင်းၼမ်လႄႈတင်းလၢႆ ဢဝ်မႃးထွၵ်ႇၼႄၵၼ်။ ပေႃးၵူၼ်းယၢမ်ႈယိပ်းၵွင်ႈလႄႈ ယၢမ်ႈတူၺ်းယၢမ်ႈႁၼ်ၼႆႉ ၶႂ်ႈလႆႈႁူႉဝႃႈ ႁႅင်းမႅၵ်ႉမၼ်းၼႆႉ မၼ်းပေႃးသႃးလၢႆ ႁဵတ်းသင်လႄႈ လဝ်းမၼ်းၼႆႉ မုၼ်သုၼ်ႇမုၼ်သၢၼ်ႁႃႉလႃႇ၊ မၼ်းၵဝ်ႇၼႃႇႁႃႉ၊ ပျွင်းမၼ်းၼႆႉၵေႃႈ ၼႂ်းမၼ်း ၵူင်မၼ်းၼၼ်ႉ ၸွင်ႇလႆႈမီးၵဵဝ်ႁိုဝ်ၼႆ။ ၵွင်ႈၼႆႉ ပေႃးဝႃႈၵဵဝ်မၼ်းဢမ်ႇလီယဝ်ႉၼႆၵေႃႈ မၼ်းမိူၼ်ၼင်ႇတေႃႈၼမ်ႉ၊ တေႃႈၼမ်ႉၼႆႉ မၼ်းဢမ်ႇမီးၵဵဝ်။ ပေႃးလမ်ပုပ်ႉမၼ်း မၢၵ်ႇမၼ်းပုင်ႈဢွၵ်ႇၵႂႃႇပၵ်း ၵူၺ်းၵႃႈ မၼ်းႁႅင်း ဢမ်ႇယိုဝ်းၵႆလႆႈ။ ထၢမ်ဝႃႈ မၢၵ်ႇမၼ်းဢွၵ်ႇၵူင်ႁႃႉလႄႈ ဢွၵ်ႇယူႇ။ ၵူၺ်းၵႃႈ ၵွင်ႈဢၼ်ၶဝ်ပၼ်မႃး ႁႂ်ႈၸုမ်းဝၢၼ်ႈႁႆးၸႂ်ႉတိုဝ်း ၸႂ်ႉယိုဝ်း ၸိူဝ်းၼႆႉ ၸွင်ႇမၼ်းတေလီယူႇႁႃႉၼႆၼႆႉ ဢီႈတႄႉၼႆႉ သုၼ်ႇတူဝ်လႆႈႁၼ်ဝႃႈ မၼ်းၵေႃႈတေၸႂ်ႉၵၢၼ်လႆႈယူႇ ပီႈၼွင်ႉတင်းလၢႆ။ လႆႈၵွင်ႈၵဝ်ႇၵွင်ႈယွၵ်းၵေႃႈ ယင်းၶႅၼ်းသေ ဢမ်ႇလႆႈသင်။ ပေႃးမေႃပွတ်ႈမေႃသီ မေႃသုၵ်ႈ မေႃၸႂ်ႉမေႃတိုဝ်းၵေႃႈ ၸၢင်ႈဢဝ်ႁူမ်ႇလူမ်ႈၵူၼ်းလူင်လႆႈယူႇ တၢၼ်ႇတၢၼ်ႇၼႆႉ ယႃႇယႃႇ။ ၵူၺ်းၼႃႇ ၵွင်ႈၶေႃႈမၢၼ်ႈဢွၵ်ႇၸိုင်ႈတႆးၼႆႉတႄႉ ၵူႈၵေႃႉၵေႃႈ တေပႆႇမုင်ႈႁၼ်ၼႆ။ ဢၼ်ၼၼ်ႉ ၸႂ်ႈၵၢၼ်သီႇၼီႇသင်ၵၼ်။ ဢီႈတီႈသႅၼ်ဝႆးၵေႃႈ လၢတ်ႈဝႃႈ မၼ်းၸႂ်ႉလႆႈယူႇ။ သိုပ်ႇသေၼၼ်ႉ မိူၼ်ၼင်ႇ ၵွင်ႈပျွင်းပွတ်း ၵွင်ႈပၢၼ်မႂ်ႇ မိူၼ်ၼင်ႇၶႄႇၶဝ်ၸႂ်ႉ ၵူၺ်းၵႃႈ ၵွင်ႈၵဝ်ႇၶႄႇ ၵွင်ႈမႂ်ႇႁဝ်း။ ယၢမ်ႈထၢမ်ပီႈၼွင်ႉဝၢၼ်ႈႁႆး သိုၵ်းတႆးၶူဝ်းၶဵဝ်ႁဝ်းၶႃႈ လၢႆပွၵ်ႈလၢႆၵမ်းဝႃႈ ၵွင်ႈပျွင်းပွတ်း လဝ်းပွတ်း ၸိူဝ်းၼႆႉ ၸႂ်ႉလႆႈႁႃႉ။ ၶဝ်ၵေႃႈလၢတ်ႈဝႃႈ တႃႇဢဝ်ႁူမ်ႇလူမ်ႈၵူၼ်းလူင် ပၼ်ၼၢင်းႁၢၼ်ၶဝ်လႄႈ တႃႇပႂ်ႉ ၼႂ်းငဝ်ႈၸိုင်ႈၸိူဝ်းၼႆႉၵူၺ်း။ ပေႃးဝႃႈ ၼႃႈသိုၵ်းလႄႈ ပၢင်တိုၵ်း လူဝ်ႇၸႂ်ႉတႄႉတႄႉတႄႉ မၼ်းပႆႇၶိုတ်းလႆႈ ၵွင်ႈဢႃႇၵႃႉထႅင်ႈလူးၵွၼ်ႇ။ ဢၼ်ၼႆႉ ၶဝ်လၢတ်ႈၸိူင်ႉၼၼ်။ မၼ်းပဵၼ်ၽၢင်ႁၢင်ႈမၼ်းလၢႆလၢႆ။ ဢႃႇၵႃႉၼႆႉ မိူၼ်ၼင်ႇ ၶူဝ်းၶဵဝ်လႆႈမႃးၵွင်ႈၵဝ်ႇ တင်းၼမ်လႄႈတင်းလၢႆၼႆႉ မၼ်းၵေႃႈ ယိုဝ်းလႆႈ ၸႂ်ႉလႆႈ။ လႅတ်ႇမႆႈၾူၼ်တူၵ်း ဢမ်ႇလႃႈလီၵၢတ်ႈ ပေႃးပဵၼ်ၵွင်ႈမႅၵ်ႉၵူၼ်ႈ။ ဢၼ်ၼႆႉ ၶူဝ်းၶဵဝ်ႁဝ်းၶႃႈၵေႃႈ တေလႆႈဝႃႈ ႁဵတ်းၵၢၼ်ႁေႃႇၼမ်ႉၼႆႉ တူဝ်ပုၼ်ႈတႃႇပွင်းသူႇၶဝ်လႄႈ လႆႈမႃးၼႆၵေႃႈ တေဢမ်ႇၽိတ်း။ မိူဝ်ႈလဵဝ်ၼႆႉ ၼႂ်းမိူင်းတႆးၼႆႉ ဢဝ်ဝႃႈ လၢႆးၶႃႈမိူင်းၵိုင် ထိုင်ဝႃႈ ပွတ်းႁွင်ႇၸိူဝ်းၼႆႉ ပီႈၼွင်ႉတင်းလၢႆ ၸုမ်းသိုၵ်းတႆးဝၢၼ်ႈႁႆးႁဝ်းၶႃႈၼႆႉ ၵဵပ်းသိုၵ်းႁၢဝ်ႈႁၢဝ်ႈႁႅင်းႁႅင်း ၵူႈၸႄႈဝဵင်း ၵေႃႈတေလႆႈဝႃႈ မႃးႁဵတ်းသိုၵ်းၶူဝ်းၶဵဝ်။ ပေႃးမႃးၼႆ လူဝ်ႇမီးၵွင်ႈ သိုၵ်းလႄႈၵွင်ႈၼႆႉ မၼ်းၵူႈၵၼ် ၵွင်ႈၵဝ်ႇၵွင်ႈမႂ်ႇ လူဝ်ႇမီးပၼ်။ ၵွပ်ႈၼၼ်လႄႈ လႆႈမႃးတင်းၼမ်လႄႈတင်းလၢႆ။ ပီႈၼွင်ႉႁဝ်းၸင်ႇ ပႆႇႁၼ်ၵၼ်ႁႂ်ႈ မၢင်ၵေႃႉလၢတ်ႈဝႃႈ ႁဝ်းၵေႃႈဢမ်ႇလႆႈၵႂႃႇတူၺ်းလႄႈၼႆ တင်း ငဝ်ႈငုၼ်းဝၢၼ်ႈႁႆးၶဝ် လူင်းၶႅပ်းႁၢင်ႈတၢင်ႇဝီႇတီႇဢူဝ်ႇ လွင်ႈဢဝ်ၵွင်ႈမႃးထွၵ်ႇပဵၼ်ဢႅမ်ႇ ပဵၼ်ဢႅမ်ႇမႃးၽေႇၼႄ ၵေႃႉသိုၵ်းၵေႃႉႁၢၼ်ၶဝ် ဝႃႈၼၼ် ပိူၼ်ႈတၢၵ်ႇၶဝ်ႈပိူၵ်ႇမိူင်းႁဝ်း။ ၶဝ်ႈပိူၵ်ႇၼႆႉ ပေႃးဝႃႈပၢတ်ႇမႃးၼႂ်းၼႃး မၼ်းမိုၵ်းႁႃႉၸိူင်ႉႁိုဝ်ၼႆ ပိူၼ်ႈလႆႈမႃးတၢၵ်ႇၼႂ်းဝၢင်းႁိူၼ်းၼႆၵမ်းၼိုင်ႈ ၼင်ႇႁိုဝ်မၼ်းတေႁႅင်ႈ။ ပႃႇတီႇဢႅတ်ႉသ်ပီႇ ၶူဝ်းၶဵဝ်ႁဝ်းၶႃႈၵေႃႈ ၵွင်ႈမိုဝ်းသွင်မိုဝ်းသၢမ် ႁေႃပေႃးလႅင်ၸႃႉႁၢင်ႈၸိင်ႇႁိင်ႇ လီၽွင်ႈ လီၽွင်ႈၸိူဝ်းၼႆႉၵေႃႈ ဢဝ်မႃးတၢၵ်ႇလႅတ်ႇ။ ဢၼ်ၼႆႉၵေႃႈ ၶဝ်ၸဝ်ႈၵေႃႈ တေဝူၼ်ႉဝႃႈ ပေႃးတၢၵ်ႇလႅတ်ႇယဝ်ႉ မႄးပွတ်ႈမႄးသီႁေ တႃႇၼမ်ႉယုၵ်ႉယႃႈၼႆႉ မၼ်းၵေႃႈတေမႂ်ႇမႃးၵႃႈ တေပဵၼ်ၸိူင်ႉၼၼ်ၵေႃႈ ပဵၼ်လႆႈယူႇ။ ဢၼ်ၼႆႉၵေႃႈ ၸူမ်းၸွမ်းလႄႈ ႁၼ်လီၸွမ်း။ ပိူၼ်ႈပၼ်ၵွင်ႈယဝ်ႉၼႆၼၼ်ႉ ဢမ်ႇၸႂ်ႈဝႃႈ တႃႇႁဵတ်းပၼ်ၵၢၼ်ပိူၼ်ႈၼႃႇ။ လိုၼ်းသုတ်းမႃးၼႆႉ မိူင်းႁဝ်းလႆႈပဵၼ်မိူင်းပိူၼ်ႈ၊ မိူင်းပိူၼ်ႈဢၼ်ဝႃႈၼၼ်ႉ ႁဝ်းလႆႈပဵၼ်ၶႅၵ်ႇသေလႆႈယူႇၸွမ်း။ ၵူဝ်မၼ်းပဵၼ်ၵႂႃႇၸိူင်ႉၼၼ်ၵႃႈ။ ပိူၼ်ႈပၼ်သင်ႁဝ်းၵႃႈယဝ်ႉ ပိူၼ်ႈတိုၼ်းမီးဢလူဝ်ႇတီႈႁဝ်း ပဵၼ်ပိူင်ၵၢၼ်မၼ်းယဝ်ႉၸိူင်ႉၼႆ။ ပိူၼ်ႈဢုပ်ႇလီလၢတ်ႈလီတေႃႇႁဝ်း ပီႈႁဝ်းၼႃႉႁဝ်း ဢၢဝ်ႁဝ်း ပီႈဢၢႆႈလူင်ႁဝ်း ပိူၼ်ႈဢုပ်ႇလီလီၼၼ်ႉ ႁႂ်ႈသတိဝီႇရိယလီလီ ၵွတ်ႇၶေႃးၸူၵ်းထူင် ဢၼ်ဝႃႈၼၼ်ႉ ၵႆႉပဵၼ်ၼႃႇ။ ပေႃးပဵၼ်ၵူၼ်းဢၼ်လၢတ်ႈသိုဝ်ႈလၢတ်ႈမႅၼ်ႈ ၵူၺ်းဢမ်ႇလီထွမ်ႇ ဢၼ်ၼႆႉၸႂ်ႈ ဢၼ်ၼႆႉဢမ်ႇၸႂ်ႈ ဢၼ်ၼႆႉမႅၼ်ႈ ဢၼ်ၼႆႉဢမ်ႇမႅၼ်ႈ လၢတ်ႈသိုဝ်ႈသိုဝ်ႈၸိူင်ႉၼၼ်။ ပေႃးလၢတ်ႈသိုဝ်ႈသိုဝ်ႈၼႆႉ ဢမ်ႇလႃႈလီမီးလွင်ႈၵူတ်ႉငွၵ်း။ ပေႃးဝႃႈပီႈႁဝ်းၼႃႉႁဝ်းဢၢဝ်ႁဝ်း သူလႄႈပီႈဢၢႆႈလူင်ႁဝ်း ၵွင်ႈမိုဝ်းသွင်မိုဝ်းသၢမ် ၵွင်ႈဢၼ်လီၸိူဝ်းၼႆႉ ႁဝ်းပၼ်သူ ဢမ်ႇၸၢႆႇငိုၼ်း ႁဝ်းပၼ်လႆႈ။ ပီႈၼွင်ႉတင်းလၢႆ ၸိူဝ်းၼႆႉ မိူဝ်ႈပိူၼ်ႈပၼ်ႁဝ်း မိူဝ်ႈပိူၼ်ႈၸွႆႈထႅမ်ႁဝ်း ႁဝ်းသမ်ႉလိုမ်းၵုင်ႇမုၼ်လႆႈလႄႈ ၵေႃႈမၼ်းၵေႃႈ ပေႃးပိူၼ်ႈၸႂ်ႉၵိၼ်ႁဝ်း ႁဝ်းၵေႃႈၵႃႈလႆႈႁဵတ်းပၼ်ၵၢၼ်ပိူၼ်ႈဝၼ်းတၢင်းၼႃႈၼႆႉ ႁဝ်းပဵၼ်ၸဝ်ႈၶွင်ၽႅၼ်ႇလိၼ် ၵူၺ်းၵႃႈပိူၼ်ႈသမ်ႉၶႂ်ႈလႆႈၽႅၼ်ႇလိၼ်ၼႆႉ ႁဝ်းသမ်ႉဢၢၼ်းၼႃႇ ပေႃးဢၢၼ်းၼႃႇၵေႃႈၵူၺ်းဢႃႈ မိူင်းတႆး မၼ်းလႆႈပဵၼ်ၸိူင်ႉၼၼ်မႃးၵႃႈ။ ၵွပ်ႈၼႆ ဢၼ်ပႃႇတီႇ SSPP ႁဝ်းၶႃႈ ဢဝ်ၵွင်ႈသေလႄႈ မႃးထွၵ်ႇၼႄၵေႃႉသိုၵ်းၵေႃႉႁၢၼ်ႁဝ်း ပဵၼ်ဢႅမ်ႇ ပဵၼ်ဢႅမ်ႇဝႆႉ တီႈငဝ်ႈငုၼ်းဝၢၼ်ႈႁႆးၼႆႉ ၵေႃႈယိၼ်းၸူမ်းၼႃႇ ၵေႃႈၸူမ်းၸွမ်း သိုၵ်းၼင်ႇႁိုဝ်တေမီးၵွင်ႈ ၵွင်ႈၼႆႉ တေလူဝ်ႇမီးဢႃႈ ဢမ်ႇဝႃႈလႆႈပဵၼ်ၶူဝ်းၶဵဝ် ဢမ်ႇဝႃႈလႆႈပဵၼ်ၶူဝ်းလၢႆး ၵွင်ႈၼႆႉ ဢမ်ႇၸႂ်ႈၵွင်ႈၼႃႇ ၶီႈတူဝ်ဝႆႉ တႃႇႁေႃႈယၢၼ်သူႇဢွၵ်ႇမိူင်း တႃႇတိုၵ်းဢဝ်ၶိုၼ်းသိုင်ႇတိူင်းသိုင်ႇတႆးၼႆႉ လူဝ်ႇလႆႈမီးၼမ်သေၼႆႉ ထႅင်ႈလူးၵွၼ်ႇ။ ပေႃးမီးၵွင်ႈလၢႆလၢႆၼႆႉ တိုၵ်းၵၼ်ယိုဝ်းၵၼ်မႃးၼႆႉ မၼ်းပေႉပိူၼ်ႈလႆႈ။ ပုင်ႇတႅၵ်ႈမၼ်းသိုၵ်း မီးၵွင်ႈမႅၵ်ႉၵူတ်ႉၵႂႃႇၼႃႈသိုၵ်း 300 ၵေႃႉ ပိူၼ်ႈဢဝ် 81 82 40-50 လုၵ်ႈႁႂ်ႈလိုင်ႈသႂ်ႇ လိုင်ႈသႂ်ႇ ပေႃးလႆႈပၢင်ႇမူတ်းဢႃႈ။ ဢမ်ႇၶၢမ်ႇလႆႈမၢၵ်ႇလူင်ၼႆႉ။ ၵွပ်ႈၼႆ ၵၢၼ်သိုၵ်းၼႆႉ မၼ်းတေလႆႈမီးၵူႈၸိူဝ်ႉၵူႈလွၵ်း ၵူႈလၢႆးၵူႈပၢႆးပၢႆး မၢၵ်ႇလဵၵ်ႉမၢၵ်ႇယႂ်ႇ ၶိူင်ႈလူဝ်ႇယိုဝ်းၸိူင်ႉႁိုဝ် ပိူၼ်ႈမႃးၼမ်တၢၼ်ႇလႂ် မၢၵ်ႇလူင်လႂ်ယိုဝ်းပၼ် ၵွင်ႈၵႂႃႇလႆႈတႃႇၶႄတူဝ် ယဝ်ႉၵေႃႈတႃႇယိုဝ်းၸမ်ၼႆႉ မၼ်းတေမီးၸိူင်ႉၼၼ်။ ပီႈၼွင်ႉၽူႈပၼ်ႁႅင်းတင်းလၢႆ ပႃႇတီႇ SSPP ၶူဝ်းၶဵဝ်ႁဝ်းၶႃႈ ၶမ်ႈဝႃးၼႆႉ မၢင်ၵေႃႉၵေႃႈ ၼွၼ်းဢမ်ႇလပ်း လွင်ႈၸူမ်းဝႃႈ ၸူမ်းဝႃႈၸူမ်း တုမ်ႇၶူမ်းသမ်ႉပေႃးဢမ်ႇယဝ်ႉ ၵွင်ႈလင် ပိၵ်ႉသမ်ႉဝႃႈပဵၼ်ၵွင်ႈဢၼ်ႁေႃမၼ်း ဢၼ်ၼၼ်ႉၵေႃႈ ငုၵ်းၵွင်ႈၼႆႉ ပေႃးမူတ်းပေႃးသႃး ၸိူဝ်းၼႆႉ မၼ်းၸႂ်ႉလႆႈယူႇၼႃႇ၊ ပေႃးမႅၵ်ႉၵူတ်ႉၼႆႉ တိုၵ်ႉၸႂ်ႉလႆႈယူႇ။ မႄႈပွတ်ႈမႄႈသီ လီလီငၢမ်းငၢမ်းၼႆႉ မၼ်းၸႂ်ႉလႆႈ။ ၵူၺ်းၵႃႈ ဢၼ်လူဝ်ႇတူၺ်းတီႈၵူင်မၼ်းၼိတ်ႉၼိုင်ႈဝႃႈ ၸွင်ႇမၼ်းမီးၵဵဝ်ႁႃႉ၊ ၸွင်ႇမၼ်း ၵဵဝ်မၼ်းဢၼ်ပဵၼ်ႁွင်ႈပဵၼ်ႁွင်ႈမၼ်း ၸွင်ႇမၼ်းမီးဢႃႈ။ ပေႃးမၼ်းမီးၵေႃႈ ယိုဝ်းလႆႈၵႆ ယိုဝ်းလႆႈႁႅင်း လႄႈ တႃႇၶီႈတူဝ် တႃႇယိုဝ်းယၢၼ်ႇသူၼၼ်ႉ မၼ်းၵေႃႈတိုၵ်ႉၸႂ်ႉလႆႈယူႇ။ ပိူၼ်ႈပၼ်ၵွင်ႈယွၵ်းၵွင်ႈၵဝ်ႇမႃး၊ ၵွင်ႈယွၵ်းလႆႈႁွင်ႉဝႃႈ ၵွင်ႈၵဝ်ႇမႃးသေတႃႉၵေႃႈ ယႃႇပေၸႂ်လဵၵ်ႉ။ မၼ်းယူႇတီႈၼမ်ႉၵတ်ႉသိုၵ်းထႅင်ႈၵမ်းၼိုင်ႈဝႃႈ မေႃၸႂ်ႉတိုဝ်း မေႃပွတ်ႈမေႃသီ မေႃမႄးၸိူင်ႉႁိုဝ်ဢဝ်ဝႆႉ။ ပေႃးပဵၼ်ၶၢဝ်ႇလႃႉသၢင်ၵၢၼ်မိူင်းၼႆၼႆႉ ပိူၼ်ႈၼႆႉ ယူႇၵၢင်ၵၢင် ႁႂ်ႈထတ်းသၢင်ဝႃႈ ၼိုင်ႈၼႆႉ ၶႄႇပၼ်ႁူဝ်ပဝ်ႈၵွင်းၸုၶဝ်မႃးၼႆႉ ၵွင်ႈမႂ်ႇမႂ်ႇ ၶိုတ်းၵၢပ်ႈ လိူမ်ႈမၢပ်ႈ လိူမ်ႈမၢပ်ႈၸိူင်ႉၼၼ်။ ၵမ်းၼႆႉ ပႃႇတီႇ SSPP ၶူဝ်းၶဵဝ်ႁဝ်းၶႃႈၼႆႉ ပိူၼ်ႈဢမ်ႇထုၵ်ႇၵွင်ႈ မိုဝ်းသွင်မိုဝ်းသၢမ်ပၼ်ၶဝ် ႁူဝ်ပဝ်ႈၵွင်းၸု ဢမ်ႇလႆႈၵွင်ႈမႂ်ႇၵႂႃႇၸိူင်ႉၼၼ်ႁႃႉ။ ဢၼ်ၼႆႉ တႃႇထတ်းသၢင်ၼႃႇ။ ယွၼ်ႉဝႃႈ ႁဵတ်းပၼ်ၵၢၼ်လႆႈလီဢေႃႈ သင်ႇႁၢင်ႈႁဵတ်းၼၼ်ႉဢေႃႈ ၸိူင်ႉၼႆလႄႈ ၶႄႇတွၼ်ႈ ႁူဝ်ပဝ်ႈၵွင်းၸု ၵွင်းၸု ဢမ်ႇတွၼ်ႈၵွင်ႈၵဝ်ႇၶဝ်ႁိုဝ်ၼႆၵေႃႈ ၶႅၼ်းသေဢမ်ႇလႆႈႁႃႉ ၸႃႉ။ ၼႆၵေႃႈ တုမ်ႉတၵ်ႉပီႈၼွင်ႉႁဝ်းၶႃႈ လႄႈ ၽၢၵ်ႇထိုင်ၵေႃႉသိုၵ်းၵေႃႉႁၢၼ်ႁဝ်း ၵူႈၵေႃႉ ၼႂ်းၶူဝ်းၶဵဝ် ႁႂ်ႈမီးႁႅင်းၸႂ်။ ၵွင်ႈၵဝ်ႇ ၵွင်ႈႁေႃ ၵွင်ႈလႅင်ၼႆႉၵေႃႈ မၼ်းၸႂ်ႉလႆႈယူႇ။ ယူႇတီႈဝႃႈ ႁဝ်းမီးၼမ်ႉၵတ်ႉၵႃႈႁိုဝ် လုမ်းလႃးမၼ်းၵႃႈႁိုဝ် ပွတ်ႈထူၵႃႈႁိုဝ် ဢၼ်ပိူၼ်ႈပၼ်မႃးၼၼ်ႉ ၼႂ်းႁူဝ်ၶေႃႈထီႉၼိုင်ႈ။ တေႃႇမႃး မၢႆသွင် ဢုပ်ႇလွင်ႈၶၢဝ်ႇၼွၵ်ႈမိူင်းဢိတ်းၼိုင်ႈ လွင်ႈဢီႇရၢၵ်ႈ။ ပေႃးဝႃႈ ဢီႇရၢၵ်ႈၼႆႉ ပီႈၼွင်ႉၶႃႈ ၵေႃႈလႆႈယၢမ်ႈတူၺ်းၶၢဝ်ႇၵၼ်ၼႃႇ။ သိုၵ်းလႆႈပၢင်တိုၵ်း ၼႂ်းပိုၼ်းဢီႇရၢၵ်ႈၼႆႉၵေႃႈ မီးဝႆႉ။ ၵႃႈပၢၼ်လႂ်လႃႇၼႆ သတ်ႉတမ်ႇႁုသဵၼ်ႇ ပၢၼ်ၼၼ်ႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ဢၼ်ၶႂ်ႈမႃးလၢတ်ႈၼႆႉ ဢီႇရၢၼ်ႇ ၸႂ်ႉႁႅင်းသိုၵ်းသေလႄႈ ၶဝ်ႈမႃးတိုၵ်း ထိုင်ၼႂ်းၼႄႇၸၢၵ်ႈမိူင်းဢီႇရၢၵ်ႈ။ ထၢမ်ဝႃႈ သိုၵ်းၸၼ်ႉၸိုင်ႈမိူင်းၼင်ႇၵၼ်ၼႆႉ ဢဝ်ႁႅင်းသိုၵ်းသေလႄႈ ၶဝ်ႈမႃးတိုၵ်း ထႅင်ႈမိူင်းၼိုင်ႈလႆႈယူႇႁႃႉ။ ဢီႇရၢၼ်ႇ ႁမ်ႉ ဝၼ်းသွင်ဝၼ်းပူၼ်ႉမႃးၼႆႉၵေႃႈ ပဵၼ်ၶၢဝ်ႇလိုဝ်းလင် ၵွင်ႈၵမ်ႇၽႃႇ။ ယွၼ်ႉၼၼ်လႃႇ ဢီႇရၢၼ်ႇလၢတ်ႈဝႃႈ ၵၢၼ်တီႈႁဝ်းၶႃႈ ၸႂ်ႉႁႅင်းသိုၵ်းသေလႄႈ ၶဝ်ႈမႃးတိုၵ်းၽဵဝ်ႈပႅတ်ႈ ၽူႈဢွၼ်ႁူဝ်သိုၵ်းၶိူဝ်း ဢၼ်ၼၼ်ႉၵေႃႈ ၶိူဝ်းတိသထၢၼ် ယိုဝ်းလႆႈၽူႈဢွၼ်ႁူဝ်ၶဝ် ၽူႈမီးၸၼ်ႉၶဝ်ၵႂႃႇ ပႅတ်ႇၵေႃႉ။ ဢီႇရၢၼ်ႇလၢတ်ႈဝႃႈ ၶိူဝ်းၼႆႉ ဢမ်ႇမီးဝၢၼ်ႈမိူင်း ၵူၺ်းၵႃႈ ပဵၼ်မုၵ်ႉမူႇၸုမ်းၼိုင်ႈ တီႈယူႇၼႄႇၸၢၵ်ႈ ဢီႇရၢၼ်ႇလႄႈဢီႇရၢၵ်ႈ မိူၼ်ၼင်ႇၸုမ်းမႄႈၵွင်ႈၼႂ်းမိူင်းတႆးငၢႆႈငၢႆႈ။ ၸၢဝ်းၶိူဝ်းၼႆႉ ယူႇတီႈၼႆႈ။ ၵမ်းၼႆႉ ဢီႇရၢၼ်ႇလၢတ်ႈဝႃႈ ၶိူဝ်းၼႆႉ ပဵၼ်တိၼ်ပဵၼ်မိုဝ်းၶွင်ဢမေႇရိၵၢၼ်ႇ၊ ၶိူဝ်းၼႆႉ ပဵၼ်လုၵ်ႈၼွင်ႉဢိတ်ႇသရေး။ ၵွပ်ႈၼႆ ၼင်ႇႁိုဝ်တေဢမ်ႇပဵၼ် ပျႃႉသၼႃႇပၼ်ႁႃလႄႈ ၼင်ႇႁိုဝ်တေဢမ်ႇပဵၼ် ၽွၵ်ႉသီႇဝေႃး ၼၼ်ႉၵေႃႈ သိုၵ်းတူဝ်တႅၼ်းသေလႄႈ ႁဵတ်းပၢင်တိုၵ်းတေႃႇဢီႇရၢၼ်ႇ။ ၵွပ်ႈၼႆ ဢီႇရၢၼ်ႇမႃးပွႆႇပႅတ်ႈတၢင်းၼႆႉ မႃးယိုဝ်းပႅတ်ႈ ၽူႈမီးၸၼ်ႉတၢႆၵႂႃႇ ပႅတ်ႇၵေႃႉၼႆႉ ၸၢဝ်းၶိူဝ်း ၶိူဝ်းတိသထၢၼ်ႇ ၼႂ်းဢီႇရၢၵ်ႈ။ ၵမ်းၼႆႉ ဢီႇရၢၵ်ႈၵေႃႈ ဢမ်ႇပေႃးၸႂ်ဝႃႈ ႁဵတ်းသင်လႄႈ ပူၼ်ႉပႅၼ်ၶဝ်ႈမႃး ၼႂ်းၶဵတ်ႇလႅၼ်ၼႃႈတီႈ ၼႂ်းမိူင်းႁဝ်း။ ၶိူဝ်းၵေႃႈ ဢမ်ႇပေႃးၸႂ်။ ပၢင်တိုၵ်းၼႆႉ မၼ်းလၢမ်းၵႂႃႇ ယွၼ်ႉသင် သဵၼ်ႈတၢင်းဢီႇရၢၵ်ႈ တႃႇတေၵႂႃႇဢီႇရၢၼ်ႇ ပႆလိၼ်လႆႈ ဢမ်ႇလူဝ်ႇၵႂႃႇတၢင်းၼမ်ႉ။ ဢမေႇရိၵၢၼ်ႇ ဢမ်ႇၶဝ်ႈၵႂႃႇတိုၵ်း ၵူၺ်းၵႃႈ ၸႂ်ႉၶိူဝ်းတိသထၢၼ်ႇသေလႄႈ ၶဝ်ႈယိုဝ်းၵေႃႈလႆႈ။ ဢၼ်ၵႂၢမ်းမိူင်းၼွၵ်ႈ လၢတ်ႈဝႃႈ ၽွၵ်ႉသီႇ တူဝ်တႅၼ်းသေလႄႈ ၶဝ်ႈၵႂႃႇႁၢမ်ႈ။ ဢီႇရၢၼ်ႇ ဝူၼ်ႉၵၢၼ်ၵႆဝႃႈ ဝၼ်းတၢင်းၼႃႈၼႆႉ ပေႃးဢမ်ႇႁႅမ်ပဵၼ်ၶိူဝ်း ၸိူဝ်းၼႆႉတႄႉ မၼ်းလႆႈဢႃႈ။ ႁဵတ်းႁိုဝ်ၵေႃႈ ပဵၼ်လုၵ်ႈၼွင်ႉဢမေႇရိၵၢၼ်ႇ၊ ႁဵတ်းႁိုဝ်ၵေႃႈ ပဵၼ်လုၵ်ႈၼွင်ႉဢိတ်ႇသရေး၊ လူဝ်ႇလႆႈႁႅမ်ပႅတ်ႈ ၶိူဝ်းတိသထၢၼ်ႇ ဢၼ်ယူႇၼႂ်းမိူင်းဢီႇရၢၵ်ႈၼႆႉၶႃႈ။ ဢီႇရၢၼ်ႇ ၸင်ႇလႆႈဢဝ်ႁႅင်းသိုၵ်းသေလႄႈ ၶဝ်ႈမႃးတိုၵ်း ၵေႃႈ သၵ်းၵၼ်ယၢမ်းဝႆႉ။ ၽၢႆႇဢီႇရၢၼ်ႇၶဝ်ၵေႃႈ လႆႈမီးလွင်ႈလူႉတၢႆယူႇ၊ ၵူၺ်းၵႃႈ ၶဝ်ဢမ်ႇလၢတ်ႈ။ ယူႇတီႈၼႆႈ ၸၼ်ႉၸိုင်ႈမိူင်းသေလႄႈ ႁႂ်ႈၸၢဝ်းၶိူဝ်းၼႆႉ ဢသူဝ်းယႃႉၶွင်တေႇႁရၢၼ်ႇ လူင်ပွင်ၸိုင်ႈၶွင်ဢီႇရၢၼ်ႇ မူတ်ႉသတၽႃႇ ၶႃႇမႄႇၼေႇဢီႇၼႆႉ ၵေႃႈသင်ႇသိုၵ်းသေ ၶဝ်ႈမႃးတိုၵ်းထိုင်မိူင်းဢီႇရၢၼ်ႇ လႅၼ်လိၼ်ၼႆႉၼၼ်ႉၵေႃႈ ႁႂ်ႈတိတ်း ၶိူဝ်းရိတ်ႉသတၢၼ်ႇ တၢႆၵႂႃႇပႅတ်ႇၵေႃႉ။ ဢီႇရၢၵ်ႈၵေႃႈ ဢွၵ်ႇမႃးလၢတ်ႈဝႃႈ ဝၼ်းမိူဝ်ႈၼႆႉ ဢမ်ႇပေႃးၸႂ်။ ဢမေႇရိၵၢၼ်ႇၵေႃႈႁူႉ ဢိတ်ႇသရေးၵေႃႈႁူႉ ပၢင်တိုၵ်းၼႆႉ မၼ်းပဵၼ်ၵႂႃႇၸိူင်ႉၼႆ။ ၶိူဝ်းရိတ်ႉသတၢၼ်ႇ ၶဝ်တုၵ်းယွၼ်းဢဝ် သတဵတ်ႉ ပီႇၼေႇ ဝၢၼ်ႈမိူင်းၼႆႉ ယွၼ်းမႃးလႆႈၼပ်ႉပွၵ်ႈၵေႃႈဢမ်ႇလႆႈ။ ၵူၺ်းၵႃႈ ၶိူဝ်းၼႆႉ ဢမ်ႇမီးပီႇၼေႇႁင်းၵူၺ်း။ ယွၼ်းၵႂႃႇတီႈလူင်ပွင်ၸိုင်ႈၶွင်ပႅၵ်ႉတႅတ်ႉ ဢမ်ႇၼၼ်ၵေႃႈ ဢီႇရၢၵ်ႈ၊ ဢီႇရၢၵ်ႈၵေႃႈဢမ်ႇပၼ် ၼွၵ်ႈမိူင်းၵေႃႈဢမ်ႇႁပ်ႉႁွင်း ၵွပ်ႈၼႆလႄႈ ပဵၼ်ၸၢဝ်းၶိူဝ်းယူႇၼႄၸၢဝ်းဢီႇရၢၼ်ႇလႄႈ ဢီႇရၢၵ်ႈၵႃႈၼၼ်ႉၵူၺ်း။ မိူဝ်ႈလႂ် ၸုမ်းမႄႈၵွင်ႈၼႂ်းမိူင်းတႆး ယူႇၼႄၸၢဝ်းလႅၼ်လိၼ် လႅၼ်ဢၼ်ၼႆႉ ပီႈတေႃႇႁႂ်ႈယွၼ်းမိူင်းၼႆႉ မၼ်းမိူၼ်ၵၼ်ၼႃႇ။ ၵူၺ်းၵႃႈ ၶိူဝ်းရိတ်ႉသတၢၼ်ႇၼႆႉ ႁူဝ်ၼပ်ႉမၼ်းၼႆႉ ၼမ်ၼႃႇ ပီႈၼွင်ႉ မီးပဵၼ်သိပ်းသိပ်းလၢၼ်ႉ ႁႅင်းသိုၵ်းၶဝ်ၵေႃႈၼမ် ၵွင်ႈၸေးမိုဝ်း ၵွၼ်ႇႁူဝ်ၶဝ်ၵေႃႈ လႅတ်းသႅဝ်း ထႅၵ်ႉၼူဝ်ႇလူဝ်ႇၸီႇ ၼႂ်းတၢင်းၵၢၼ်သိုၵ်း ၼႂ်းပၢႆးတိုၵ်းၸိူဝ်းၼႆႉ ၶဝ်ၶႅၼ်ႇဝႆႉ။ ပီႈၼွင်ႉၸွင်ႇတွင်းႁႃႉ ဢၢႆႇသိတ်ႉ ၸုမ်းၶူဝ်းလမ်မၼ်း တိုၵ်းပိူၼ်ႈလႄႈ ၵႆႉလႆႈဢဝ်မိတ်ႈ ပၢတ်ႇၶေႃးသေဢမ်ႇၵႃး ဢဝ်ၾႆးသွတ်ႇပိူၼ်ႈတၢႆသေလႆႈ ၶဝ်ႁွင်ႉဝႃႈ ဢၢႆႇသိတ်ႉ ၶဝ်ႁွင်ႉဝႃႈ IS ဢၼ်ပူၼ်ႉမႃး IS ၼႆႉ မီးတႅင်ႇၵႃး မီးၶိူင်ႈႁႅင်းသိုၵ်း လၢႆမိုၼ်ႇ ႁႅင်းသိုၵ်းသေလႄႈ တိုၵ်းၶိူဝ်းရိတ်ႉသတၢၼ်ႇ တၢပ်ႈၵႂႃႇတၢပ်ႈမႃးၼႆႉ ဢမ်ႇသိမ်းလႆႈၶိူဝ်းရိတ်ႉသတၢၼ်ႇ ၺႃးၶိူဝ်းရိတ်ႉသတၢၼ်ႇၼၼ်ႉ လိုပ်ႈလမ်းဝႆႉသေ တိုၵ်း မိူဝ်ႈၼၼ်ႉ ဢမ်ႇဝႃႈတေပဵၼ်ရတ်ႉသျႃး ဢမေႇရိၵၢၼ်ႇ ယင်းဢုပ်ႇၵွင်ႉၵၢႆႇၵၼ်သေ ႁႃလၢႆးၽဵဝ်ႈပဵၼ် ဢၢႆႇသိတ်ႉ ၼႃႇ IS ၼႃႇ သိုၵ်းၶမ်း ၶိူဝ်းရိတ်ႉသတၢၼ်ႇၼႆႉ ၸွႆႈတိုၵ်း လိုၼ်းသုတ်းမႃး ၽႂ်မူၺ်ႉႁႃႉ ဢၢႆႇသိတ်ႉမူၺ်ႉ ႁဵတ်းၼႆမႃး တႅပ်းၼိုင်ႈၸိူင်ႉၼၼ်လႃႇ။ ၵေႃႈၶႂ်ႈလၢတ်ႈဝႃႈ ၶိူဝ်းရိတ်ႉသတၢၼ်ႇၼႆႉ တိုၵ်းသိုၵ်းၶႅင် ၶဝ်ယူႇၸမ်လွႆ ယူႇၼႄၸၢၵ်ႈ တူဝ်ထူပ်းမၢၼ်ႈၼႃႇ ပီႈၼွင်ႉၽူႈပၼ်ႁႅင်းတင်းလၢႆ။ ဢၼ်ၼႆႉၵေႃႈ မႃးတူင်ႉတၵ်ႉ FC ၽူႈပၼ်ႁႅင်း ႁႂ်ႈႁူႉဝႃႈ ပၢင်တိုၵ်းမိူင်းတေႃႇမိူင်း ပေႃးဢီႇရၢၵ်ႈဢမ်ႇယွမ်း ႁႅင်းသိုၵ်းသေလႄႈ တိုၵ်းဢီႇရၢၼ်ႇထႅင်ႈၼႆ မၼ်းတေဢမ်ႇၵႃးဢိတ်ႇသရေးလႄႈဢီႇရၢၼ်ႇ၊ တေဢမ်ႇၵႃးဢမေႇရိၵၢၼ်ႇလႄႈဢီႇရၢၼ်ႇ။ ဢီႇရၢၵ်ႈၸၢင်ႈၶဝ်ႈႁူမ်ႈၸွမ်း တေတိုၵ်းၸိူဝ်းၼႆႉၵေႃႈ ၸၢင်ႈပဵၼ်ၵႂႃႇလႆႈ ယွၼ်ႉပူၼ်ႉပႅၼ်ၶဝ်ႈမႃးၼႂ်းၽႅၼ်ႇလိၼ်ၵၼ်။ ပိၵ်ႉသမ်ႉဝႃႈ မႃးယိုဝ်းၶိူဝ်းရိတ်ႉသတၢၼ်ႇသေတႃႉ ၵူၺ်းၵႃႈ သမ်ႉပဵၼ်ၽႅၼ်ႇလိၼ်ဝၢၼ်ႈမိူင်းၶွင်ဢီႇရၢၵ်ႈ ပဵၼ်ၵႂႃႇၸိူင်ႉၼႆ ဢဝ်ငဝ်းလၢႆးသုၵ်ႉသၵ်ႉမူတ်း။ တူင်ႉတၵ်ႉ FC ၽူႈပၼ်ႁႅင်းဢဝ်ဝႆႉၼႂ်းၼႆႉ ပွတ်းဢွၼ်ႇတွၼ်ႈၼိုင်ႈ။ မႂ်ႇသုင်ၶႃႈ။